လွင်ႈသီႇၵေႇႁေႇတႃႇၸိူဝ်းၼႆႉ ပဵၼ်ငဝ်ႈႁၢၵ်ႈလွင်ႈဢမ်ႇႁူႉယဝ်ႉ။ မႃႇယႃႇႁဵတ်းၼႄလွင်ႈဢမ်ႇလီ မၼ်းယွၵ်ႇၸႂ်ႁဝ်း၊ ၵူၺ်းၵႃႈ သၢႆၸႂ်လႄႈတၢင်းတၢႆ မၼ်းဢမ်ႇပိူင်ႈၵၼ်၊ မၼ်းၵိုၵ်းၵၼ်မႃး။ ႁဝ်းတေလႆႈသုၵ်ႈလၢင်ႉႁၢင်ႈမႃႇယႃႇၼၼ်ႉပႅတ်ႈ။ ပေႃးဝႃႈႁၢင်ႈမႃႇယႃႇၽၢမ်းတႃၼၼ်ႉႁၢႆယဝ်ႉ ႁဝ်းၵေႃႈၸင်ႇတေၸႂ်ႉၸၢတ်ႈပၢၼ်လႆႈ လွတ်ႈလွတ်ႈလႅဝ်းလႅဝ်း ဢမ်ႇတၢပ်ႈလူဝ်ႇတိတ်းႁွႆးၶူဝ်းၶွင်သင်ယဝ်ႉ။ သိၼ် သမႃႇထိ လႄႈ ပၺ်ႇၺႃႇ ပေႃးပႆၸွမ်းသဵၼ်ႈတၢင်းမၵ်ႉၵၢင်ႇပႅတ်ႇပႃးၸိုင် တေလၢင်ႉလႆႈႁၢင်ႈမႃႇယႃႇဢၼ်ၼၼ်ႉ။ ႁႂ်ႈသူမေႃယူႇၵႂႃႇၸွမ်း လွင်ႈတၢင်းႁူႉလီ လွင်ႈတၢင်းဝူၼ်ႉလီ လွင်ႈတၢင်းလၢတ်ႈလီ လွင်ႈတၢင်းႁဵတ်းလီ လွင်ႈတၢင်းႁႃလဵင်ႉသၢႆၸႂ်လီ လွင်ႈတၢင်းၶတ်းၸႂ်လီ လွင်ႈတၢင်းမီးသတိလီ လႄႈ လွင်ႈတၢင်းမီးသမႃႇထိလီ။ ၵူၼ်းၵေႃႉဢၼ်ၼွၼ်းဢမ်ႇလပ်းၼၼ်ႉ ပုၼ်ႈတႃႇမၼ်း ၵၢင်ၶိုၼ်းၼႆႉယၢဝ်းၼႃႇ။ ၵူၼ်းၵေႃႉဢၼ်ႁိူဝ်ႉၼၼ်ႉ ပုၼ်ႈတႃႇ